တႃႇတေပၼ်တၢင်းႁူႉတၢင်းႁၼ် မိူဝ်ႈၼႆႉတႄႉၵေႃႈ ဢၼ်ၸဝ်ႈတေမႃးပၼ်တႄႉၵေႃႈ တေဝႃႈႁိုဝ်ၼႆ ၽီမႃႉဢမ်ႇလႆႈ ၵူၼ်းမႃႉဢမ်ႇလႆႈ ၼႆဝႃႈၼေႃႈ။ ႁူဝ်ၶေႃႈၼႃႇ ႁူဝ်ၶေႃႈ ၽီမႃႉဢမ်ႇလႆႈ ၵူၼ်းမႃႉဢမ်ႇလႆႈ။ ႁဵတ်းသင်လႄႈ ႁူဝ်ၶေႃႈၼႆႉဝႃႈၼႆလႃႇၼႆ ၼႂ်းတြႃးၽြႃးပဵၼ်ၸဝ်ႈၵေႃႈဝႃႈ ၼ ႁိ ထမ်ႇမေႃး ဢထမ်ႇမေႃး ၸ ဢုပေႃးသမဝိပႃႇၵိၼေႃး ဢထမ်ႇမေႃး ၼိရယံ ၼေႇတိ ထမ်ႇမေႃး ပႃႇပေႇတိ သုၵတိင်။ ၽြႃးပဵၼ်ၸဝ်ႈယၢမ်ႈလၢတ်ႈၸိူင်ႉၼႆ။ ဢၼ်ပဵၼ်ထမ်ႇမၵုသူဝ်ႇၼၼ်ႉ မၼ်းပၼ်တၢင်းၶိုၼ်ႈယႂ်ႇမႂ်ႇသုင် ၸၢတ်ႈၼႆႉၸၢတ်ႈၼႃႈ တေႃႇပေႃးၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇ။ ပေႃးပဵၼ်ဢထမ်ႇမ လွင်ႈဢမ်ႇလီၼၼ်ႉ ၸၢတ်ႈၼႆႉၵေႃႈလႆႈတုၵ်ႉၶ ၸၢတ်ႈၼႃႈၵေႃႈလႆႈတုၵ်ႉၶ တေႃႇပေႃးၵႂႃႇထိုင်မိူင်းငရၢႆးယဝ်ႉ။ ဢၼ်ပဵၼ်ၵုသူဝ်ႇလႄႈဢၵုသူဝ်ႇသွင်ဢၼ်ၼႆႉ ဢၵျူဝ်းမၼ်းဢမ်ႇမိူၼ်ၵၼ် ဢၵျူဝ်းမၼ်းမႃးပၼ်ဢမ်ႇမိူၼ်ၵၼ်ၼႆဝႃႈ။ ယွၼ်ႉၼၼ်လႄႈ ပေႃးတေဢဝ်ၶေႃႈၵႂၢမ်းဢၼ်ၼႆႉဝႃႈ ပေႃးၼႆၸိုင် ႁဝ်းႁႃးသြႃႇတၵႃႇ လူဝ်ႇႁဵတ်းၵုသူဝ်ႇၼမ်ၼမ် လူဝ်ႇမီးၵုသူဝ်ႇ။ ၵုသူဝ်ႇဢၼ်ဝႃႈၼႆႉ ၵႃႇယၵုသူဝ်ႇ ၺႃႇၼၵုသူဝ်ႇ ၸႃႉၵႂႃႇၵေႃႈႁဵတ်းလႆႈၵူႈမဵဝ်း။ ၵုသူဝ်ႇၼႆႉၼႃႇ မၼ်းမီးတင်းၼမ်တင်းလၢႆၼႆႉ မိူၼ်ၸိူင်ႉ ၵမ်ႈၽွင်ႈၵေႃႈ မိူၼ်ၸိူင်ႉဝၼ်းမိူဝ်ႈၼႆႉ မႃးႁဵတ်းတႃႇၼၵုသူဝ်ႇ မီးၵႃႈႁိုဝ်ၵေႃႈ မႃးလူႇမႃးတၢၼ်း။ ၵမ်ႈၽွင်ႈၵေႃႈ ၵႃႇယၵုသူဝ်ႇ ဢဝ်တူဝ်ဢဵင်မႃးႁဵတ်းၵၢၼ်ဝေႇယႃႇဝိတ်ႉၸ လွင်ႈပတ်းလွင်ႈၽဵဝ်ႈ လွင်ႈမူတ်းသႂ် ၸႃႉၵႂႃႇၵူႈမဵဝ်းမဵဝ်း။ ဢမ်ႇၼၼ်ၵေႃႈ မႃးႁဵတ်းဝေႇယႃႇဝိတ်ႉၸ သင်ႇၶႃႇ ရႁၢၼ်းၸဝ်ႈ ၽူႈယႂ်ႇၵူၼ်းလူင် ၸႃႉၵႂႃႇ မီးတင်းၼမ်တင်းလၢႆၼႃႇ။ ဢၼ်ၼႆႉပဵၼ်ၵုသူဝ်ႇလၢႆလၢႆ။ ၵုသူဝ်ႇၼႆႉ လႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ ၸၢတ်ႈၼႆႉၸၢတ်ႈၼႃႈ တေႃႇပေႃးၶဝ်ႈမၵ်ႉၽူဝ်ႇၼိပ်ႉပၢၼ်ႇယဝ်ႉ။ ၽြႃးပဵၼ်ၸဝ်ႈဝႃႈၼႃႇ။ ၼႆႉဝႆႉႁေ ဢၼ်ပဵၼ် ဢပုမ်ႇမၼ်းတႄႉၵေႃႈ မၼ်းမီးဢပုမ်ႇမၼ်းၼႃႇ။ မိူဝ်ႈၼၼ်ႉ ၵတိဝၢၼ်ႈလုၵ်ႈၼႆႉ ပဵၼ်လုၵ်ႈသထေးၵေႃႉၼိုင်ႈလႄႈ လုၵ်ႈၵူၼ်းၽၢၼ်ၵေႃႉၼိုင်ႈ ႁိူၼ်းၶႃၼႆႉ ၶႅၼ်းႁူဝ်ႉၵၼ်ဝႆႉ။ ၵူၺ်းၼႃႇ သမ်ႉပဵၼ်တႆးၵေႃႉၵၼ်။ လုၵ်ႈသထေးတင်းလုၵ်ႈၵူၼ်းၽၢၼ်ၼႆႉ ဢသၢၵ်ႈဢယွႆႇၵေႃႈ ပဵင်းၵၼ် မိူၼ်ၵၼ်။ ၵူၺ်းၼႃႇ ဝႃႇသၼႃႇတႄႉ ၵႂႃႇၵၼ်ၼေႃႈ။ ဝႃႇသၼႃႇ ဢၼ်ပဵၼ်လုၵ်ႈသထေးတႄႉၵေႃႈ ႁဵတ်းၵၢၼ်တၢင်းလီ ဝႃႈငၢႆႈထွမ်ႇၵႂၢမ်း ႁဵတ်းၸိူင်ႉၼႆၼႃႇ။ ဢူႈမႄႈၵေႃႈ သင်ႇသွၼ်။ ဢၼ်ပဵၼ်လုၵ်ႈဢၼ်ၵူၼ်းၽၢၼ်တႄႉၵေႃႈ ဢူႈမႄႈၵေႃႈ ဢမ်ႇပေႃးသင်ႇပေႃးသွၼ် ပွႆႇဝႆႉၸိူင်ႉၼႆဝႆႉ ပွႆႇဝႆႉႁမ်ႉလိူင်ႇလိူင်ႇၼႃႇ။ လွင်ႈႁဵတ်းၵၢၼ်ၵုသူဝ်ႇၼႆႉၵေႃႈ ဢမ်ႇပေႃးမီး။ ၵူၺ်းၼႃႇ ၶႃသွင်ၵေႃႉၼႆႉ ယူႇႁိမ်းၵိၼ်ၸမ်ၵၼ် ဢသၢၵ်ႈဢယွႆႇပဵင်းၵၼ်လႄႈ ၶႃႁၵ်ႉၵၼ် တႆးၵေႃႉသွင်ၵေႃႉၼႆႉၼႃႇ ႁၵ်ႉၵၼ်ႁေ ဢသၢၵ်ႈဢယွႆႇလႆႈ 15 16 မႃးၸူဝ်းၵၼ် ၵႂႃႇယူႇၵျွင်းမုၼ်ၸဝ်ႈ ၵႂႃႇယူႇၵျွင်းမုၼ်ၸဝ်ႈၼႆႉ ဢူႈမႄႈၵေႃႈ ၵႂႃႇသူင်ႇပၼ်ၼေႃႈ ၵႂႃႇၼုင်ႈသၢင်ႇ ၵႂႃႇသွၼ်လိၵ်ႈ ၼိူဝ်ၵၢၼ်ႇၼိူဝ်ၵျွင်း သြႃႇသမႃးၵေႃႈ ႁၵ်ႉႁူမ်ၸူမ်းပႅင်းႁေလႄႈ သွၼ်ပၼ်ပိင်ႇၺႃႇ ၶႃသွင်ၵေႃႉ တေႃႇထိုင်ဢသၢၵ်ႈပေႃးလႆႈ 19 ပေႃးလႆႈ 20 သွၼ်ပိင်ႇၺႃႇၼႃႇ။ ၼႂ်းပိင်ႇၺႃႇမုၼ်ၸဝ်ႈၼႆႉၵေႃႈ မေႃၼမ်ဢွင်ႈၵဝ်ႇ။ ၵူၺ်းၼႃႇ ထိုင်တီႈဢသၢၵ်ႈ 20 မႃးၼႆ ဢၼ်ပဵၼ်ပေႃႈမႄႈတႄႉၵေႃႈ ဢသၢၵ်ႈလႆႈ 20 ဢဝ် လုၵ်ႈႁဝ်းလၢင်းႁဝ်း တေၶၢမ်ႇၸၢင်ႈပၼ်ယူႇၼႆ ၶဝ်တိုၵ်ႉတိူင်ႇပၢင်ႇၵၼ်ၼေႃႈ။ ၵူၺ်းၼႃႇ လုၵ်ႈၼႆႉ ႁဝ်းဝႃႈ ၶႂ်ႈထၢၵ်ႈၵႂႃႇၼႆၼေႃႈ။ ၶႃသွင်ၵေႃႉၼႆႉ ၸူးၵၼ်ထၢၵ်ႈၵႂႃႇ ဢမ်ႇႁဵတ်းဢႃႈ ယႃႇႁၢၼ်းၼႆဝႃႈ ၸူးၵၼ်ထၢၵ်ႈ။ ဢူႈမႄႈၼႆႉ ယဝ်ႉၵႂႃႇၸူးသြႃႇသမႃး ယဝ်ႉလႄႈ ႁႂ်ႈသြႃႇသမႃးသင်ႇသွၼ်။ သြႃႇသမႃးတႄႉ သင်ႇသွၼ်ဢွၼ်ႇလီ ပေႃးထၢၵ်ႈမိူဝ်းၼႆ တုၵ်ႉၶၸိူင်ႉႁိုဝ်ၸိူင်ႉႁိုဝ်ၼၼ်ႉၼႃႇၼေႃႈ လၢတ်ႈၼႄၵူႈမဵဝ်းမဵဝ်းၵေႃႈ ၵူၺ်းၼႃႇ တေဝႃႈႁိုဝ် ၵူၼ်းႁဝ်းၼႆႉ မၼ်းမီးတီႈႁူဝ်ၸႂ်ၼၼ်ႉၼႃႇ။ ပေႃးဝႃႈၸႂ်ဢမ်ႇပျေႃႇမႃးၼႆၵေႃႈ တႃႇတေႁဵတ်းတၢင်းလီၼႆႉ မၼ်းၵေႃႈ သေႃႇသူၼ်းတၢၼ်ႇႁိုဝ်ၵေႃႈ မၼ်းဢမ်ႇၶႂ်ႈၵႂႃႇ။ ၵမ်းလိုၼ်းသုတ်းမႃး ဢမ်ႇၸၢင်ႈႁိုဝ် သြႃႇသမႃးၵေႃႈ ယွမ်းၵၢၼ်ႉႁေ ပေႃႈမႄႈၵေႃႈ ယွမ်းၵၢၼ်ႉႁေ ဢဝ်ထၢၵ်ႈဝႃႈ။ ပေႃးထၢၵ်ႈမိူဝ်းၼႆၵေႃႈ ထုင်းၸၢမ်ႇဢဝ်ၼႃႇၼေႃႈ။ ၵူၼ်းႁဝ်းၼႆႉၼႃႇ ဢသၢၵ်ႈဢယွႆႇထိုင်မႃးဢဝ်လူး တႄႇၼႃႈႁေႃတေႃႇႁိူၼ်း ၼင်ႇၽႂ်မၼ်းဝႃႈၼႆၼေႃႈ။ တႄႇၼႃႈႁေႃတေႃႇႁိူၼ်း ၼင်ႇၽႂ်မၼ်း။ ပေႃးတႄႇၼႃႈႁေႃတေႃႇႁိူၼ်းၼႆၵေႃႈ ႁူႉၼႃႇ ႁဵတ်းၵၢၼ်လဵင်ႉလုၵ်ႈလဵင်ႉမေး ႁဵတ်းၸိူင်ႉၼႆဢႃႈၼေႃႈ။ မိူင်းလႅင်းမႃးၵႂႃႇၵၢၼ် မိူင်းလႅင်းမႃးၵႂႃႇၵၢၼ် ႁဵတ်းၵၢၼ်လဵင်ႉလုၵ်ႈလဵင်ႉမေး ႁဵတ်းၼႆ ဝၼ်းယၢဝ်းၶၢဝ်းႁိုင် သႂ်ႇမႃးဢွၵ်ႇဝႃႇဢွၵ်ႇၵျွတ်ႈ တႃႇတေမိူဝ်းသူႇမိူဝ်းၸႂ်း တႃႇတေမိူဝ်းၵၼ်ႇတေႃးသြႃႇသမႃးၶႃၵေႃႈ ပေႃးဢမ်ႇၶုၵ်းၸႂ်လႆႈဝႃႈ ပဵၼ်ၸိူင်ႉၼႆဝႆႉၼႃႇ။ ထိုင်တီႈဝၼ်းမႃးၼႆဝႃႈ ၶႃသွင်ၵေႃႉၼႆႉ ၵႂႃႇၸွႆႈပိူၼ်ႈ ၵႃႈတီႈဢၼ်ပဵၼ် သႃႇမုၼႃႇမု ၼႂ်းဝၢၼ်ႈ ၶႃသွင်ၵေႃႉ ၵႂႃႇၺႃးၵၼ်ၼႆ ၶႃဢုပ်ႇၵၼ် ၸူဝ်ႈႁႃးထၢၵ်ႈလူင်းၵျွင်းမိူဝ်ႈၼႆႉၼေႃႈ သြႃႇသမႃးႁႃးၵေႃႈ ႁႃးဢမ်ႇလႆႈၵႂႃႇသူႇၵႂႃႇၸႂ်ႉ ပေႃးတေဝႃႈတႄႉၼႆႉ ဢွၵ်ႇဢဝ်ၸွတ်ႇမႃး ဢၼ်ဝႃႈၼႆႉ သြႃႇသမႃး ဢၼ်ဝႃႈၼႆႉ လီၵႂႃႇပူႇၸေႃႇၵၼ်ႇတေႃးယူႇၼေႃႈ ၼႆဝႃႈ ႁႃးၼႆႉ ၵုမ်ႇႁဵတ်းလဵင်ႉ ႁႃလဵင်ႉလုၵ်ႈလဵင်ႉမေးႁေ ၽႂ်ၵေႃႈ ပေႃးဢမ်ႇတၼ်းငွၵ်ႈႁူဝ်ၼၼ်ႉၼႃႇၼေႃႈ။ ပဵၼ်ၸိူင်ႉၼႆဝႆႉၼႆဝႃႈ ႁႃးလူဝ်ႇၵႂႃႇယူႇၼႆ ဢွၵ်ႇဝႃႇဢွၵ်ႇၸွတ်ႇမႃး ၶႃၵေႃႈ တိူင်ႇပၢင်ႇလႆႈၸႂ်ၵၼ်ႁေလႄႈ ပႃးတင်းၶူဝ်းလူႇဢွၼ်ႇႁေ ၵႂႃႇၸူးတီႈၸဝ်ႈသြႃႇၶႂ်ႈၸွင်ႇ ၵႂႃႇပူႇၸေႃႇၵၼ်ႇတေႃးၸဝ်ႈသြႃႇဝႃႈၼႃႇ။ ပေႃးဝႃႈၵၼ်ႇတေႃးပေႃးၼႆၵေႃႈ ၸဝ်ႈသြႃႇၵေႃႈ ထုင်းၸၢမ်ႇမႃးၼႃႇ ဢၢႆႈထၢၵ်ႈၶဝ် ဝႃႈႁႂ်ႈသူထၢၵ်ႈမိူဝ်းၼႆႉ မေႃၶၢဝ်းတင်း 2-3 ပီ ဢမ်ႇႁၼ်ၼႃႈသူႁေပွၵ်ႈမေႃး ဢမ်ႇမႃးၵၢၼ်မႃးၵျွင်းမေႃး ၸႂ်ထိုင်မေႃး သြႃႇတပႄးၵၼ် ဢမ်ႇလႆႈႁၼ်ၼႃႈၵၼ်မေႃးၼႆဝႃႈၼႃႇ။ ယူႇလီၵိၼ်ဝၢၼ်ၵၼ် ႁင်းၽႂ်မၼ်းႁႃႉ ဢေႃႈ ယူႇလီယူႇၵူၺ်းၶႃႈၼႆ။ လွင်ႈပၢႆးမၢၵ်ႈမီးလူး လွင်ႈၵၢၼ်လွင်ႈငၢၼ်းလူး ဢသိၼ်ႇပျေႇႁႃႉၼႆ ပေႃးထၢမ်လုၵ်ႈသထေးတႄႉ ပျေႇ လုၵ်ႈသထေးတႄႉၵေႃႈၼႃႇ ဢသိၼ်ႇပျေႇၵူႈမဵဝ်းၶႃႈ ၶႃႈတႄႉ ၶႃႈတပႄးတႄႉၼႆ ဢၢႆႈၼႆႉလူး ဢၢႆႈထႃႈၵူၼ်းၼႆႉလူးၼႆ မၼ်းလႆႈလုၵ်ႈၵူၼ်းၽၢၼ်ၼႆ ၼႆၼႃႇ ၶႃႈတႄႉ ဢသိၼ်ႇပေႃးပျေႇၶႃႈၼႆဝႃႈၼေႃႈ။ လုၵ်ႈလၢၼ်ၵေႃႈၼမ် ၵူၼ်းႁိူၼ်းၵေႃႈၼမ် ဢၼ်ၵိၼ်ဢၼ်ယမ်ႉၼႆၵေႃႈ ၵုမ်ႇဝၼ်းလႂ်ဝၼ်းၼၼ်ႉၵူၺ်းၶႃႈဢေႃႈ ၼႆၼၼ်ႉၼႃႇ ဢမ်ႇပေႃးဢသိၼ်ႇပျေႇၶႃႈၼႆ။ သြႃႇသမႃးၼႆႉ ဢီးလူၼေႃႈ ဢေႃႈ တပႄးၵဝ်ၼႆႉၼေႃႈ ၵဝ်တေႁိုဝ်ႁိုဝ် ၸွႆႈထႅမ်မၼ်း ၵဝ်တေႁိုဝ်ႁိုဝ် မႃးၸႃႉ မႃးၸႃႉမၼ်းဢေႈ ၼႆ ဝူၼ်ႉၼႂ်းၸႂ်။ ပေႃးဝႃႈႁၼ်တပႄးၵေႃႉဢၼ်ၽၢၼ်ၼႆႉ ဢသိၼ်ႇပျေႇၼႆၵေႃႈ သြႃႇသမႃးၼႆႉ မီးၸႂ်ၶႂ်ႈၸွႆႈထႅမ် ၶႂ်ႈယုၵ်ႉယွင်ႈ ၶႂ်ႈမႃးၼၼ်ႉၼႃႇ ပေႃးတေဝႃႈတႄႉၼႆႉၼႃႇ လီဢႃႈ လီဢႃႈ ၶိုဝ်းၵေႃႈ မႃးၵၢၼ်မႃးၵျွင်းႁႂ်ႈပွၵ်ႈ ၼင်ႇႁိုဝ် ဢၼ်ပဵၼ်ဝူတ်ႈပဵၼ်တၢမ်ႇ ၼင်ႇႁိုဝ် တေၵႄႇမေႃးၵႂႃႇ တဵၵ်းၼမ်ႉထၢင်လႄႈ ၵႂႃႇသုၵ်ႈၵႂႃႇလၢင်ႉထၢင်ႁဝ်းသင် ၸိူဝ်းၵူႈတီႈၸိူဝ်းၼၼ်ႉၼႆၼႃႇ ၵႂႃႇႁဵတ်းၵုသူဝ်ႇလႄႈ ၵႂႃႇပတ်ႉလႄႈ ၵႃႈၼၼ်ႉၵႃႈၼႆႉ ပတ်ႉလႄႈၼႃႇၼႆႉ မိူဝ်ႈၽွင်းၶႃသွင်ၵေႃႉလူင်းၵႂႃႇႁေ ၵႂႃႇၽဵဝ်ႈၵႂႃႇပတ်ႉႁဵတ်းဝေႇယႃႇဝိတ်ႉၸ ၵၢၼ်ၵျွင်းၼၼ်ႉ ဢၼ်ပဵၼ်သြႃႇၸဝ်ႈၼႆႉ ၶဝ်ႈမိူဝ်းၼႂ်းလုၵ်းၼွၼ်းမၼ်းႁေ မိူဝ်းတူၺ်း ၼႂ်းလုၵ်းၼွၼ်းမၼ်းၼႆႉ မီးဝႆႉၵူၺ်ႈႁိူင်းဝႃႈ ၵူၺ်ႈသူမ်ႈႁိူင်း သုၵ်းလီဢႃႈ ႁမ်ႉမီးဝႆႉ မၢၵ်ႇဢုၼ်ႁူၺ်ႇဝႃႈ ၼေႃႈ။ ပေႃးၼႆ မုၼ်ၸဝ်ႈၼႆႉဝူၼ်ႉ ဢေႃႈ ၼႆဝႃႈ ဢၼ်ပဵၼ်ၵူၺ်ႈႁိူင်းၼႆႉ ၵဝ်တေပၼ်ဢၢႆႈဢၼ် လုၵ်ႈသထေး ဢၼ်ၸီးဝႃးမၼ်း ဢသိၼ်ႇပျေႇၼၼ်ႉၵႂႃႇ။ ဢၼ်ပဵၼ်မၢၵ်ႇဢုၼ်ၼႆႉ ၵဝ်တေပၼ် ဢၢႆႈတပႄးၵဝ် ဢၼ်ပေႃးဢသိၼ်ႇပျေႇ ဢၢႆႈဢၼ်ယၢၵ်ႈဢၼ်ၽၢၼ်ၼႆႉၵႂႃႇ ၼႆဝႃႈ။ မၼ်းဝူၼ်ႉၸိူင်ႉၼႆႁေ မၢၵ်ႇဢုၼ်ၼႆႉ မၼ်းမႃးၽွၵ်ႈလီလီငၢမ်း ၽွၵ်ႈႁေ ထွၵ်ႇၼမ်ႉပႅတ်ႈႁေ ဢဝ်တႅင်းၵႃးၶမ်း သႂ်ႇဝႆႉၼႂ်းမၢၵ်ႇဢုၼ်တဵမ်တဵမ် သႂ်ႇဝႆႉၶိုၼ်းမႄးပိၵ်ႉ ဢဝ်ၵေႃႇတိတ်းႁႂ်ႈလီငၢမ်း ဢမ်ႇႁူႉၵေႃႈၼႃႇ။ ပေႃးႁဵတ်းၸိူင်ႉၼႆယဝ်ႉၼႆ ၶႃသွင်ၵေႃႉၼႆႉၵေႃႈ ၵႂႃႇႁဵတ်းဝေႇယႃႇဝိတ်ႉသ သင်ႁေမႃး တၢမ်းၶမ်ႈမႃးတၢၼ်ႇတၢၼ်ႇယဝ်ႉၼႆၵေႃႈ မႃးယွၼ်းၶႂၢင်ႉတီႈၸဝ်ႈသြႃႇ တေၶိုၼ်းမိူဝ်းၼႆၼၼ်ႉၼႃႇ မႃးပူႇၸေႃႇၵၼ်ႇတေႃးႁေ ပေႃးႁဵတ်းၸိူင်ႉၼႆ ၸဝ်ႈသြႃႇၼႆႉ ႁဵတ်းသင်ၼႆ ၵမ်းလဵဝ် ၵမ်းလဵဝ် ပေႃးၼႆၵေႃႈ ၵဝ်ၵေႃႈဢမ်ႇၸၢင်ႈတွၼ်ႈႁၢင်ႈၶိူဝ်းၼႆဝႃႈ။ ၶဝ်ႈၵႂႃႇၼႂ်းလုၵ်းမၼ်းႁေလႄႈ ၵႂႃႇဢဝ်မႃးၵူၺ်ႈသူမ်ႈႁိူင်း မႃးတွၼ်ႈဢၢႆႈလုၵ်ႈသထေး ဢၼ်ၸီးဝႃးဢသိၼ်ႇပျေႇၼၼ်ႉၼႃႇ မႃးတွၼ်ႈမၼ်းႁေ ဢၢႆႈဢၼ်ၵေႃႉၽၢၼ်ၼၼ်ႉ ၵႂႃႇဢဝ်မၢၵ်ႇဢုၼ်ၼႆႉမႃးတွၼ်ႈဝႃႈၼႆ ၼေႃႈ။ ဢၢႆႈမႂ်း ဢသိၼ်ႇပေႃးပျေႇၵေႃႈ မႂ်းဢဝ်မၢၵ်ႇဢုၼ်ၼႆႉမိူဝ်းလႄႈၼႃႇ ၼႆဝႃႈၼႃႇ။ တူၺ်းတူၺ်းႁႂ်ႈၵိၼ်ဢဝ်မေႃႈ မုၼ်ၸဝ်ႈတႄႉ ဢဝ်ပၼ်မိူဝ်း။ ပေႃးႁဵတ်းၸိူင်ႉၼႆ ၶႃသွင်ၵေႃႉၼႆႉ ဢၢႆႈၵေႃႉဢၼ်ဢသိၼ်ႇပျေႇၼၼ်ႉ ဢၢႆႈၵူၼ်းၽၢၼ်ၼၼ်ႉ ဢၢႆႈထၢၵ်ႈၽၢၼ်ၼၼ်ႉ ႁွပ်ႇမၢၵ်ႇဢုၼ်လူင်းမိူဝ်း ႁမ်ႉၽိတ်းမၼေႃးၵၢမ်ႇတီႈသြႃႇသမႃးဝႃႈ။ ၶွင်သြႃႇသမႃး ၶႂ်ႈမႃးမၼ်းၼႆႉ မၼ်းႁူႉၼၼ်ႉၼႃႇ ၼႃႇ။ သြႃႇသမႃးၼႆႉ ဢၵျွင်းဝႆႉၼႃႈလဵၵ်ႉၼႃႈယႂ်ႇၵျၢင်ႉၵဝ်ၼႆႉ ဢၼ်ပဵၼ်လုၵ်ႈသထေး ၸီးဝႃးဢသိၼ်ႇပျေႇၵူႈမဵဝ်း ႁမ်ႉပၼ်ၵူၺ်ႈပဵၼ်ႁိူဝ်းဝႃႈ။ တုၵ်ႉတႃႇၵဝ်ၼႆႉ ပၼ်မၢၵ်ႇဢုၼ်ဢွၼ်ႇႁူၺ်ႇဝႆႉ ပေႃးမိူဝ်းထိုင်ႁိူၼ်းၼႆႉၵေႃႈ တေႁိုဝ်ၵိၼ်ဢႃႈၼႆ ၼေႃႈ။ ၵူၼ်းႁိူၼ်းႁဝ်းၵေႃႈၼမ် လုၵ်ႈၵေႃႈၼမ် လၢၼ်ၵေႃႈၼမ် ၵူၼ်းႁိူၼ်းၵေႃႈၼမ် တေႁိုဝ် သင်ၸိူဝ်ႉဝႃႈ ၵူၺ်ႈဝႃႈၼႆတႄႉ ၶွင်မႂ်းၼိုင်ႈၵေႃႉသွင်ႁူၺ်ႇၼႆၵေႃႈ ပေႃးဢိမ်ႇမႃးၼႆ ၼႆ ဝူၼ်ႉဢဝ်မိူဝ်း ဢေႃႈ သြႃႇသမႃးၼႆႉ မဵတ်ႉတႃႇၽဵင်ႇ မဵတ်ႉတႃႇသၢမ်ၸဵင်ႇဝႆႉၼႆ ၽိတ်းမႅၼ်ႈ ၸွင်ႇၸႂ်ႈ မၼေႃးၵၢမ်ႇ ၽိတ်းမႅၼ်ႈ မၼေႃးၵၢမ်ႇ ၼိူဝ်သြႃႇသမႃး ၸေႇတၼႃႇသြႃႇသမႃးၼႆႉ မၼ်းႁူႉလႆႈ ပၢႆလိူဝ် ဢသိၼ်ႇပျေႇဢႃႉ မၼေႃးၵၢမ်ႇ ဢပျတ်ႈၼႆႉ မႃးတၢင်ႇဢႃႉ ၵမ်းၼႆႉ ၸွင်ႇၸႂ်ႈ ဢၼ်ဝႃႈ ဢၼ်ၵႄႇၼပ်ႉၼိူဝ်သြႃႇသမႃး သြႃႇသမႃးဝႆႉ မဵတ်ႉတႃႇၽဵင်ႇ မဵတ်ႉတႃႇသၢမ်ၸဵင်ႇ ဝႆႉၼႃႈလဵၵ်ႉၼႃႈယႂ်ႇ ပေႃးပဵၼ်သထေးလႆႈ ၵူၺ်ႈပဵၼ်ႁိူဝ်းဝႃႈ ၵေႃႈဢၢႆႈၵူၼ်းၽၢၼ်လႆႈ မၢၵ်ႇဢုၼ်ဢွၼ်ႇႁူၺ်ႇၵူၺ်းဝႃႈ ဢၼ်ၼႆႉ ၸွင်ႇၽိတ်းႁႃႉၼႃႇ။ ၽိတ်းယဝ်ႉၼႆႉ ပဵၼ်ဢၵုသူဝ်ႇၼႆႉၼႃႇ။ ၵမ်းလိုၼ်းသုတ်းမႃး မၼ်းယိူၼ်ႉၼႂ်းၸႂ်ဢမ်ႇလႆႈ ဢွၵ်ႇဝၢင်းၵျွင်းမိူဝ်း မိူဝ်းထိုင်ၸွမ်းတၢင်း ဢၢႆႈၵေႃႉဢေႈ သြႃႇသမႃးႁႃႉၼႆႉ ယူႇမဵတ်ႉတႃႇၽဵင်ႇၼႃႇ ဢၢႆႈၸွင်ႇမဵတ်ႉတႃႇၽဵင်ႇၼေႃႈ။ မိူဝ်ႈၸၢႆးတႄႉ ဢသိၼ်ႇပျေႇၵူႈမဵဝ်းမေႃး လုၵ်ႈသထေး ၼေႃႈ ႁဝ်းမႃးပၼ်ၵူၺ်ႈပဵၼ်ႁိူဝ်းဝႃႈ တူၺ်းလူး။ လုၵ်ႈတႃႇၵဝ်ၼႆႉ ႁဝ်းမႃးပၼ်မႃး မၢၵ်ႇဢုၼ်ႇႁူၺ်ႇၵူၺ်းၼႆ မိူဝ်ႈဝႃး ပေႃးမိူဝ်းထိုင်ႁိူၼ်း မႂ်းၵေႃႈႁၼ်ႁူၼႃႇ ၵူၼ်းႁိူၼ်းႁဝ်း လုၵ်ႈၵေႃႈၼမ် လၢၼ်ၵေႃႈၼမ် ၵူၼ်းႁိူၼ်းၼမ် ဝႃႈၼႆ တေႁိုဝ်မိူဝ်းၽႄၵၼ်ၵိၼ်ဢႃႈၼႆ ၼၼ်ႉၼႃႇ။ ယႃႇပေၽိတ်းမႅၼ်ႈၼႄ ၼိူဝ်သြႃႇသမႃးလူင်ၼၼ်ႉတႄႉ ၸၢင်ႈပေႁၢင်ႈမႂ်းၵေႃႈ ဝႆႉၸႂ်လီလီလႄႈ ၼႆဝႃႈ တႄႉၵေႃႈဝၢင်းမၼ်း ၵူၺ်းၼႃႇ တေႁိုဝ်ၸႂ်လီလႃႇ ပဵၼ်ႁဝ်းၵေႃႈ တေပဵၼ်ယူႇ ဢမ်ႇလႆႈပဵၼ်ဢႃႈ ၼေႃႈ။ မၢၵ်ႇဢုၼ်ႇႁူၺ်ႇၼႆႉ တၢင်းၵူၺ်ႈႁိူင်းၼႆႉ တီႈၶဝ်မဵဝ်းဢမ်ႇႁူႉၼႂ်းလႄႈၼႃႇ ၼေႃႈ။ ၽိူဝ်ႇႁဵတ်းၸိူင်ႉၼႆ မၼ်းၵေႃႈၽိတ်းဢႃႈ ပေႃးၼႆတႄႉ ပဵၼ်ဢႃႈ ဢၢႆႈဢိူၺ်း ၼႆဝႃႈၼႃႇ။ တႃႇႁႃလႅၵ်ႈၵၼ်လီႁႃႉဝႃႈ မၼ်းယွၼ်းလႅၵ်ႈဢၢႆႈတႄႉၵေႃႉၼႆၼႃႇ။ လႅၵ်ႈလႄႈ ၸၢင်ႈပဵၼ်ႁႅင်းၼႆဝႃႈ ၼၼ်ႉၼႃႇ တႄႉ ပေႃးမႃးၸႂ်ၶျၢမ်းသႃႇ ၸၢင်ႈပဵၼ်ႁႅင်းဢၢႆႈ လႅၵ်ႈလႄႈ ပေႃးၼႆၵေႃႈ ဢဝ်မၢၵ်ႇဢုၼ်ႇပၼ်ဢၢႆႈလုၵ်ႈသထေးႁႅဝ်ၼႆ ဢၢႆႈသထေးတႄႉ ဢဝ်ၵူၺ်ႈပၼ်ဢၢႆႈမိူဝ်းႁႅဝ်။ ပေႃးမိူဝ်းထိုင်ႁိူၼ်း ပေႃးၼႆၵေႃႈ ဢူဝ်း ႁၢပ်ႇၶတ်းႁႅင်းမိူဝ်းလႄႈ ၵူၺ်ႈပဵၼ်ႁိူဝ်းလူး ၼႆၼႃႇ။ ပေႃးမိူဝ်း ပေႃးၼႆၵေႃႈ ၼိုင်ႈၵေႃႉႁူၺ်ႇသွင်ႁူၺ်ႇၼႆၵေႃႈ မၼ်းဢဝ်ၽီပဵၼ် ၵူၼ်းႁိူၼ်းမၼ်းႁေၵေႃႈ ၵိၼ်ႁေယဝ်ႉ ၸၢပ်ႇႁေၵေႃႈယဝ်ႉ ၵမ်းၵေႃႈမူတ်းႁႅဝ်။ ၸွင်ႇၸႂ်ႈ။ ၸူးဢဝ်ၼႂ်းၸႂ်ၼႆႉ ဢွၵ်ႇၼွၵ်ႈၼိူဝ်သြႃႇသမႃး ပဵၼ်မၼေႃးၵမ်ႇဢပျတ်ႈ သဵင်ႈၵႃႈ ဝၸီႇၵမ်ႇဢပျတ်ႈၵေႃႈ ဝႃႈမႅၼ်ႈဢဝ်လႄႈ ၽိတ်းမႅၼ်ႈဢဝ်လႄႈ။ သြႃႇသမႃးၼႆႉ ၼႃႈလဵၵ်ႉ ဝႆႉၼႃႈလဵၵ်ႉ ၼႃႈယႂ်ႇၼႆ မဵတ်ႉတႃႇၽဵင်ႇ မဵတ်ႉတႃႇသၢမ်ၸဵင်ႇၼႆ ပဵၼ်ၸိူင်ႉၼႆၼႆၼႆႉ ထိုင်တီႈပီမႃး ဢွၵ်ႇဝႃႈဢွၵ်ႇၵျွတ်ႈမႃး တႃႇတေၵႂႃႇၵၼ်ႇတေႃးသြႃႇသမႃးၼႆႉ မၼ်းႁွင်ႉတႆးၵေႃႉဢၼ်ၼႆႉ ပေႃးၵဝ်ၵႂႃႇၵေႃႉလဵဝ် ပေႃးၼႆတႄႉ သြႃႇသမႃး တေမႅင်ႇဢဝ်ၵေႃႉလဵဝ်။ ၵဝ်ၼႆႉတႄႉ ၵူၺ်ႈၵေႃႈတေလႆႈ မၢၵ်ႇဢုၼ်ၵေႃႈတေလႆႈ ႁၼ်လေႃးၽဢမ်ႇပႆႇယႂ်ႇႁေ ဢမ်ႇပႆႇ ၼေႃႈ ဢမ်ႇသိုဝ်ႈဢမ်ႇယူဝ်း ၼိူဝ်တႆးၵေႃႉမၼ်းထႅင်ႈႁေၵွၼ်ႇ ၼိူဝ်သြႃႇသမႃးၵေႃႈ ပႆႇဢမ်ႇႁၼ်လီႁေ ၼႆႁၼ်ၼႃႇ။ ပွၵ်ႈၼႆႉတႄႉ ဢွၵ်ႇဝႃႇဢွၵ်ႇၵျွတ်ႈမႃး ၶိင်ႇၵၼ်ႇတေႃးသြႃႇသမႃးၼႆႉ မၼ်းဢမ်ႇႁွင်ႉတႆးၵေႃႉမၼ်းၼေႃႈ ပတ်ႉဢွၵ်ႇၵႂႃႇၵေႃႉလဵဝ်လႄႈ ၼေႃႈ ပႃးတင်းၶူဝ်းလူႇဢီးဢွတ်းႁေ ၼၼ်ႉၼႃႇၼေႃႈ ၵႂႃႇလူႇၵႂႃႇတၢၼ်းႁေ သြႃႇသမႃးၵေႃႈ ၶႂ်ႈႁူႉၼႃႇဝႃႈ ၼေႃႈ ဢၢႆႈတပႄး ဢၢႆႈထၢၵ်ႈ ၵဝ်ပၼ်မႂ်း မႂ်းမႃးဢူၼ်လုၵ်ႈ မႂ်းၵိၼ်သဵင်ႈဝႃႈ မႂ်းႁိုဝ်ၵိၼ် ထၢမ်ဢဝ်လႄႈ ၸွင်ႇၸၢင်ႈလၢတ်ႈ ၸၢင်ႈလၢတ်ႈ မၼ်းတေလႆႈၵိၼ်ၼႃႇ မႃးဢူၼ် ၸွင်ႇလႆႈၵိၼ် လႆႈၵိၼ်လႄႈ ၼေႃႈ မုၼ်ၸဝ်ႈထၢမ်ဢဝ်ၼႆႉ မႂ်းႁိုဝ်ၵိၼ် ၵဝ်ပၼ်မႂ်း မႂ်းမႃးဢူၼ်ႁူၺ်ႇ မႂ်းႁိုဝ်ၵိၼ် မူတ်းယဝ်ႉႁႃႉ မႂ်းႁိုဝ်ၵိၼ်ၼႆၶွင် ဢမ်ႇၸၢင်ႈလၢတ်ႈဢဝ်လႄႈ ယူႇၵမ်ႈၶွင် ၼႂ်းၸႂ်မၼ်း လွင်ႈၵိၼ်ၼႃႇၼႆႉ ပိုတ်ႇမႃး ၶွင်သြႃႇသမႃးႁဝ်းၵေႃႈ ဝႆႉၼႃႈလဵၵ်ႉၼႃႈယႂ်ႇၼႃႇၶႃႈၼႃႇ ၼႆၼႃႇ။ ၽူႈၶႃႈတပႄးၼႆႉ ၽၢၼ်ၵူၼ်းႁိူၼ်းၵေႃႈၼမ် လုၵ်ႈၵေႃႈၼမ် လၢၼ်ၵေႃႈၼမ် ဢသိၼ်ႇပျေႇ ႁဵတ်းဝၼ်းလႂ်ၵိၼ်ဝၼ်းၼၼ်ႉၵူၺ်း ႁဝ်းဝႃႈပၼ်မိူဝ်းမႃးဢူၼ်ႁူၺ်ႇၵူၺ်းဝႃႈ တိုၵ်ႉတႃႇဢၢႆႈလုၵ်ႈသထေးၼၼ်ႉ ဢသိၼ်ႇပျေႇၵူႈမဵဝ်း ပၼ်မိူဝ်းၵူၺ်ႈပဵၼ်ႁိူဝ်း ပေႃးႁၢပ်ႇၶတ်းႁႅင်းလူင်မိူဝ်း ၼႆၼၼ်ႉၼႃႇ။ ပေႃးပဵၼ်ၸိူင်ႉၼႆ မဵတ်ႉတႃႇသြႃႇႁဝ်းၼႆႉ ဢမ်ႇၽဵင်ႇၶႃႈၼႆ မဵတ်ႉတႃႇသၢမ်ၸဵင်ႇႁဝ်းၼႆ ၼႆဝႃႈ မၼ်းဝႃႈသြႃႇၼႃႇၼႃႇ။ ဢၼ်ၵဝ်ပၼ်မိူဝ်းမိူဝ်းလူး မႃးဢူၼ်ၼၼ်ႉလူး မႃးၵိၼ်သဵင်ႈဝႃႈ မႃးႁိုဝ်ၵိၼ် မႃးလၢတ်ႈၵဝ်လူးၼႆၶွင် ဢမ်ႇလႆႈၵိၼ်ၶႃႈ မၼ်းဢမ်ႇလႆႈၵိၼ်မႃးႁိုဝ် ၶႃႈမိူဝ်းလႅၵ်ႈဢဝ်တႆးၵေႃႉၶႃႈႁဵဝ်ႈ ၸွမ်းတၢင်း ၼေႃႈ ၶႃႈလႅၵ်ႈဢဝ်တႆးၵေႃႉၶႃႈႁဵဝ်ႈ ၶႃႈဢဝ်ၵူၺ်ႈမိူဝ်း ပေႃးမိူဝ်းထိုင်ဝၼ်းၼႆႉၵေႃႈ ႁူႉၼႃႇ ၵူၼ်းႁိူၼ်းၶႃႈၼမ်လူး ၼိုင်ႈၵေႃႉႁူၺ်ႇသွင်ႁူၺ်ႇၵေႃႈ မူတ်းႁဵဝ်ႈ ၼႆဝႃႈၼႃႇ။ ႁဵတ်းၸိူင်ႉၼႆဢႃႈ ပေႃးႁဵတ်းၸိူင်ႉၼႆ သြႃႇသမႃးမၼ်းၼႆႉ ပွင်ႇၸႂ်ဝႃႈႁိုဝ်မၼ်း ဢေႃႈ ၼႆဝႃႈ ၵူၼ်းမီးၵုသူဝ်ႇၼႆႉၵေႃႈ ယၢပ်ႇတႄႉၼေႃႈ ၼႆဝႃႈ။ မဵဝ်းမႂ်းၼႆႉ ဢၢႆဢိူၺ်း ဢၢႆ ၽီမႃးၵေႃႈဢမ်ႇလႆႈ ၵူၼ်းမႃးၵေႃႈဢမ်ႇလႆႈၼေႃႈ ၼေႃႈ သိၵျႃးမႃးၵေႃႈဢမ်ႇလႆႈ ၵူၼ်းမဵဝ်းမႂ်းၼႆႉ ၼႆဝႃႈ။ သြႃႇသမႃးၶႂ်ႈမႃးမၼ်းၼႃႇ ၸွင်ႇမႃးလႆႈ။ သိၵျႃးမႃးၵေႃႈဢမ်ႇလႆႈ မဵဝ်းမႂ်းၼႆႉ ဢၢႆဢိူၺ်း ၼႆဝႃႈ။ ဢလိူမ်ႈလႄႈ ၶုၼ်သိၵျႃးမီးၼေႃႈၼႃႇ။ မုၼ်ၸဝ်ႈပႃးၼႆႉ ယႃႇၸႃႉၸႃႉမႂ်း ၼေႃႈ သိၵျႃးဢီႈသင်ဢႃႈ မႃးၽႂ်တေဢမ်ႇလႆႈဢႃႈ။ ၼင်ႇၼႆ မၼ်းမႃးတိူဝ်ႉပႃးၵဝ်ၼႆ မုၼ်ၸဝ်ႈၼႆႉ ၼႆဝႃႈၼႃႇ။ သိၵျႃးၵေႃႈ ဢမ်ႇၶႂ်ႈၶၢမ်ႇ ႁဵတ်းသင်လႄႈ သိၵျႃးမႃးဢမ်ႇလႆႈ ၵေႃႈတေမႃးတူၺ်းၵႂႃႇၼႆ။ မုၼ်ၸဝ်ႈၼႆႉ ထႃႈပၼ်တပႄးႁဵဝ်ႈၼႃႇ ၵႂႃႇမိူဝ်း မိူဝ်းၼႆႉလႄႈ ၽီမႃးဢမ်ႇလႆႈ ၵူၼ်းမႃးဢမ်ႇလႆႈ ၵၢၼ်ၵုသူဝ်ႇၵေႃႈဢမ်ႇမီး ၼေႃႈ။ ၸၢတ်ႈၵွၼ်ႇၵေႃႈ ၵုသူဝ်ႇဢမ်ႇပႃးမႃး ၸၢတ်ႈၼႆႉၵေႃႈ ၵုသူဝ်ႇဢမ်ႇပေႃးႁဵတ်း ဢမ်ႇပေႃးႁႃၼႃႇ ဢၢႆဢိူၺ်း။ မိူဝ်းၼႆႉလႄႈ ၽီမႃးဢမ်ႇလႆႈ ၵူၼ်းမႃးဢမ်ႇလႆႈ မဵဝ်းမႃးၼႆႉ ဢမ်ႇလၢတ်ႈသိုဝ်ႈသိုဝ်ႈဢဝ်ၼႃႇ။ ၼၼ်ႉၼႆႉ ၵဝ်သႂ်ႇမိူဝ်းဢီႈသင် မၼ်းလၢတ်ႈဢဝ်လူး ၼႆႉၼႃႇ။ ပိူၵ်ႇႁဵတ်းၸိူင်ႉၼႆ ထၢင်ႇဝႃႈတေလႆႈၵူၺ်ႈ ထၢင်ႇဝႃႈတေလႆႈတၢင်းမႃးဢုၼ်ႇ တၢင်းသွင်မဵဝ်း ဢမ်ႇလႆႈႁၢႆမဵဝ်းလႄႈ ထႃႈၸႂ်တူၵ်းၵေႃႈ ဢမ်ႇတူၵ်းဢႃႈ။ ထႃႈၸႂ်တူၵ်းၵေႃႈ ၵမ်းၼႆႉ ၽိူၵ်ႇမိူဝ်းႁူဝ်ၵူမ်ႈ မိူဝ်းၵိုင်ႉငိူဝ်ႉၵိုင်ႉငိူဝ်ႉဝႃႈ ဢၼ်ၼႆႉၼႃႇ။ ဢွၵ်ႇဝၢင်းၵျွင်းဝႆႉ သြႃႇသမႃးၵေႃႈ လမ်းဢဝ်လႄႈ ပႆၸႂ်ၵူတ်ႉတေႃႇတႆးၵေႃႉႁေဝႃႈၼႆၼႃႇ။ လေႃးၽဢမ်ႇယႂ်ႇၼႃႇ ၼႆႉၼႃႇ။ ပိူၵ်ႇႁဵတ်းၸိူင်ႉၼႆ မၼ်းမိူဝ်းၵူမ်ႈႁူဝ်လူင် မိူဝ်းၵိုင်ႉငိူဝ်ႉၵိုင်ႉငိူဝ်ႉ။ ၶုၼ်သိၵျႃးဝႃႈ ၵဝ်တေမႃးၵႂႃႇဢၢႆၼႆႉၼႆဝႃႈ ဢဝ်ငိုၼ်းဢဝ်ၶမ်းၼႆႉ ႁဵတ်းဢဝ်ၽႅၼ်ႇၼႆႉ ဢဝ်ၽႅၼ်ႇၼႆႉ ၸွၵ်းပူၵ်းႁေၼႃႇ ဢဝ်ၵႂႃႇတမ်းႁိမ်းၽင်ႇတၢင်း တီႈဢၼ်မၼ်းယၢမ်ႈ ဢၼ်မၼ်းလႅပ်ႈႁၼ်ၼၼ်ႉ တမ်းဝႆႉႁိမ်းၽင်ႇတၢင်းႁေၼႆ ၼေႃႈ။ ႁူဝ်ၵူမ်ႈမိူဝ်းၼႃႇ ႁိုဝ်ၵွင်တီႈႁၼ်ယူႇၼႆၼၼ်ႉၼႃႇၼေႃႈ။ ၽိူၵ်ႇမိူဝ်း ပေႃးၸမ်ၵႆတီႈႁိမ်းၼၼ်ႉ ဝႃႈၼႆ ႁႅၼ်း မႆႈႁႅၼ်းတွၵ်ႇမိူဝ်းဝႃႈၼႆၼႃႇ ပူၼ်ႉၵႂႃႇႁဵဝ်ႈၼႆ ၸွင်ႇႁၼ်ၼေႃႈ။ ပူၼ်ႉၵႂႃႇၼႃႇ ဢမ်ႇႁၼ်ဢဝ်ၼႃႇ။ ပေႃးထိုင်ႁိမ်းၼၼ်ႉၼႆ မၼ်းႁႅၼ်း မႆႈႁႅၼ်းတွၵ်ႇ ႁႅၼ်းပၢႆမႆႈပၢႆတွၵ်ႇမိူဝ်းၼႆၼႃႇ။ ဢူဝ်ႈ ဢၼ်ၼႆႉၵေႃႈ ၵမ်းၵႂၢမ်းမုၼ်ၸဝ်ႈတေမၢၼ်ႇၼေႃႈ၊ ၵမ်းၵႂၢမ်းမုၼ်ၸဝ်ႈတေမၢၼ်ႇၼေႃႈၼႆႉ။ ပႆႇၶျေႃႉ ပဵၼ်ႁိုဝ်ၵေႃႈယဝ်ႉၵႂႃႇ၊ ၵမ်းၼႆႉ ၵဝ်တေၶိုၼ်းဢဝ်ၼႆႉ ၵဝ်တေၵႂႃႇႁွႆးဝႆႉ တီႈတူၼ်ႈမႆႉ ဢၼ်တီႈႁႂ်ႈႁၼ်ၼၼ်ႉၼႃႇၼႃႇ။ ၶဝ်မၼ်းႁႅၼ်း တူၼ်ႈမႆႉတူၼ်ႈတွၵ်ႇမိူဝ်းလူး၊ ဢဝ်ၵႂႃႇႁွႆးဝႆႉ ၽိူဝ်ႇၵႂႃႇထိုင်ႁိမ်းၼၼ်ႉ သမ်ႉၶိုၼ်းၵူမ်ႈလူင်းမိူဝ်းၼႆႉ။ ၸွင်ႇတေႁၼ်ၼေႃႈ၊ ဢမ်ႇႁၼ်ဢဝ်ၼႆႉၼႃႇ။ ၶိုၼ်းၵူမ်ႈလူင်းမိူဝ်း ႁူဝ်ၵူမ်ႈၵူမ်ႈၵူမ်ႈလူင်းမိူဝ်း ၶဝ်ႈဝၢၼ်ႈမိူဝ်းၼႃႇ ၵမ်းၼႆႉ။ ပေႃးဢဝ်တမ်းၼႂ်းၵၢင်ဝၢၼ်ႈဝႆႉ တၢင်ႇၵေႃႉၵဵပ်းၵႂႃႇႁေၵူၺ်း။ ၽီမႃႉဢၼ်ဝႃႈၼႆႉ ၵႂႃႇသႂ်ႇဝႆႉၼႂ်းမိုဝ်း ၸွင်ႇပိူၼ်ႈႁႂ်ႈႁဵတ်းဢေႈ။ ၸွင်ႇႁဵတ်း ၽႂ်မႃးႁဵတ်း ၽီမႃႉဢၼ်ဝႃႈၼႆႉ ၵႂႃႇသႂ်ႇဝႆႉၼႂ်းမိုဝ်း ၵမ်းလဵဝ် ၽႂ်မႃးႁဵတ်းဢေႃႈ ၼႆၼႃႇ။ ယွၼ်ႉၼၼ်ၼႃႇ ဢၼ်ၼႆႉၵေႃႈ ၼႆဝႃႈၼႃႇ ၵမ်းၵႂၢမ်းမုၼ်ၸဝ်ႈတေမၢၼ်ႇဢဝ်ၼႆ ၽႅဝ်ၼႂ်းဝၢၼ်ႈဢဝ်ၼႃႇ ဝၢင်းၶဝ်ႈဝၢၼ်ႈၵႂႃႇ ပေႃးၼႆၵေႃႈ ၵမ်းပေႃးၵႂႃႇတမ်းၼႆ တၢင်ႇၵေႃႉဢဝ်ၵႂႃႇႁဵဝ်ႈၵူၺ်းၼႆ။ ၼႆႉ ၶုၼ်သိၵျႃးၵေႃႈ ပႂ်ႉသၢႆငၢႆတူၺ်း ဢၢႆႈတႄႉ မိူဝ်ႈၽႅဝ်ၽိူၵ်ႇ မိူဝ်ႈၽႅဝ်ႁိူၼ်း လုၵ်ႈလၢၼ်တူၺ်းၼႂ်းမိုဝ်း ပႃးႁၢင်ႈမႃးၼႃႇ ပွၵ်ႈၼႆႉ ၽႂ်ၵေႃႈမႃးတွမ်မၼ်းၼႃႇ။ မိူဝ်ႈၵမ်းပူၼ်ႉၼႆႉ ဢွၼ်ၵၼ်မႃး ၼႆႉ ၵမ်းၼႆႉတႄႉ ၼႂ်းမိုဝ်း မီးႁၢင်ႈမိူဝ်းၼႆၵေႃႈ လုၵ်ႈလၢၼ်ၵေႃႈမႃး မေးၵေႃႈမႃး ယူႇဝႆႉ မၼ်းၵေႃႈၸႂ်ၸႃႉ ၼေႃႈ ၸႂ်ၸႃႉႁေ မိူဝ်းႁေ မိူဝ်းၼွၼ်းႁေ မိုဝ်းတၢင်ႇၼႃႈၽၢၵ်ႇႁေ ဢဝ်လပ်းသႅပ်ႉၵႂႃႇဝႃႈၼႆ ၼေႃႈ။ ၽိူဝ်ႇလပ်းသႅပ်ႉၵႂႃႇၼႆ ၶုၼ်သိၵျႃးမႃးပၼ်ၽၼ်မၼ်းၼႃႇ ဢဝ်ၵၢင်ႇႁေ ပိုၼ်မၼ်းသၢမ်ဢၼ် မႃးၶျႃးပၼ်ၵႃႈတီႈႁိမ်းတီႈၼွၼ်းမၼ်းၼႆႉ ပိုၼ်လၢႆဢၼ် ပိုၼ်သၢမ်ဢၼ် တၢင်းၵၢင်ႁႂ်ႈၼႃႇ မႃးတမ်းမၼ်းၵႃႈႁိမ်းတိၼ်ဝႃႈ ဢၢႆႈတုၵ်ႉၵတႃႇဢိူၺ်း ၼႆဝႃႈ။ မႂ်းၶႂ်ႈလႆႈဢီႈသင်ၵေႃႈ လၢတ်ႈဢွၵ်ႇသူပ်းဢွၵ်ႇပၢၵ်ႇ မႂ်းယိုဝ်းၶိုၼ်ႈၽႃႉၵႂႃႇ တေမိူၼ်ၼင်ႇ ဢၼ်မႂ်းသူးတွင်းမွင်းယွၼ်းၼၼ်ႉ တေပဵၼ်မႃးသဵင်ႈသဵင်ႈဢိူဝ်ႈ။ ၶုၼ်သိၵျႃး မႃးပၼ်ၽၼ်းမၼ်းၼႃႇ။ ၽိူဝ်ႇႁဵတ်းၸိူင်ႉၼႆ မၼ်းတိုၼ်ႇမႃးၼႃႇ၊ ၽိူဝ်ႇတိုၼ်ႇမႃးႁၼ် ဢိူဝ်ႈ ၵၢင်ႇၵေႃႈႁၼ် ပိုၼ်သၢမ်မၼ်းၵေႃႈႁၼ်ဢဝ်ၼႃႇ ၵမ်းၼႆႉ ၸွမ်းၽႅဝ် ဢိူဝ်ႈ ႁဝ်းပေႃးလႆႈၸွၵ်းႁွင်ႈ ၸွၵ်းႁွင်ႈ ဢိူဝ်ႈ ၼၢႆးထဝ်ႈ ၼၢႆးထဝ်ႈ မႃးလႄႈၼႆ ဢိူဝ်ႈ ၼေႃႈ ပေႃးႁွင်ႉမႄႈမၼ်းၼႆၵေႃႈ လုၵ်ႈလၢၼ်ၵေႃႈ မႃးမူတ်းယဝ်ႉလႄႈ။ ဢီႈသင်လူင်ၵေႃႈ ဢမ်ႇႁူႉၼႆၼၼ်ႉၼႃႇ ယိပ်းတၢင်းၵၢင်ႇႁဵတ်းၼေႃႈ။ မႂ်းၶုၼ်သိၵျႃး မႃးပၼ်ၽၼ်းၵဝ် ဢိူဝ်ႈ မႂ်းပိုၼ်မၼ်းသၢမ်ဢၼ်ၼႆႉ ၶႂ်ႈလႆႈသင်ၵေႃႈ ယွၼ်းဢွၵ်ႇသူပ်းဢွၵ်ႇပၢၵ်ႇ ယိုဝ်းၶိုၼ်ႈၽႃႉၵႂႃႇ ပေႃးၼႆတႄႉ လႆႈမူတ်းဝႃႈ ၶႂ်ႈလႆႈသင်ၵေႃႈၼႆၼႆ ဢိူဝ်ႈ။ မၼ်းဝႃႈႁဵတ်းၸိူင်ႉၼႆဢႃႈ ၼၢႆးမေးမၼ်း ဢလူဝ်းၵေႃႈ ၶႂ်ႈလႆႈပီႇႁူးသႅင် ဢိူဝ်ႈ ၶႂ်ႈလႆႈသဵၼ်ႈတူင်ႇဢၼ်ၼၼ်ႉ ဢိူဝ်ႈ ၼႆဢၼ်ၼႆႉၼႃႇ ၸႂ်ႉယိုဝ်းၼႃႇၼႃႇ။ ၵမ်ႈၽွင်ႈ လုၵ်ႈမၼ်းလၢၼ်မၼ်းဝႃႈ ယိုဝ်းဢၼ်ၼၼ်ႉၼႆ ပေႃးၵမ်ႈၽွင်ႈ ၸႂ်ႉယိုဝ်းတၢင်းၵိၼ် ၵမ်ႈၽွင်ႈ ၸႂ်ႉယိုဝ်းမဵဝ်းယဝ်ႉမဵဝ်း ၵဝ်ၸွင်ႇတၢင်းမိူဝ်းၼွင်ႇ တၢင်းၵဝ်ၸၼ်တၢင်း မၼ်းၵေႃႈ ငၢင်ႈငၢမ်း ငၢင်ႈငၢမ်း ဢိူဝ်ႈ တေယိုဝ်းလႄႈ တေယိုဝ်းဢၼ်လုၵ်ႈလၢၼ်မၼ်းဝႃႈႁႃႉ တေယိုဝ်းဢၼ်မေးမၼ်းဝႃႈ ဢမ်ႇၸၢင်ႈယိုဝ်း။ ယူႇၵမ်းၼႆႉ ႁူႉၼႃႇ ၵူၼ်းဝၢၼ်ႈၼွင်ၼႃးပၢင်ႇၼေႃႈ ႁႃၶွင်ၵဝ်ၼႆႉၵူၺ်းလႃႈ ၼႆ ၶွင်ယိုဝ်းပၼ်ႇၶိုၼ်ႈၽႃႉၵႂႃႇဝႃႈၼႆၼႃႇ။ ပေႃးႁဵတ်းၸိူင်ႉၼႆ မႂ်းတေဢဝ်ၼႃႈၽၢၵ်ႇၵႂႃႇပဵၼ်ၶွင်မၼ်းမူတ်းမူတ်း ဢဝ်ၸွတ်ႇတူဝ်ၼႆၼႃႇ။ လူဝ်ႇ ၶွင်ၶုၼ်သိၵျႃးပေႃးဝႃႈဝႃႈ ၼႆႁႃႉ မႂ်းဝႃႈဢွၵ်ႇသူပ်း မႂ်းယိုဝ်းၶိုၼ်ႈၽႃႉ မႂ်းဝႃႈႁင်းၵေႃႈပဵၼ်ၼၼ်ႉဢေႃႈၼႆၼႃႇ။ ၶွင်မၼ်းတေယိုဝ်းဢၼ်လႂ် ဢမ်ႇၸၢင်ႈၼႃႇ ၶွင်ၵဝ်ၼႆႉၵူၺ်းလႃႈၼႆႁိုဝ်။ လူဝ်ႇ တေဢဝ်ၼႃႈၽၢၵ်ႇၵႂႃႇပဵၼ်ၶွင်မၼ်းတင်းတူဝ်ဢေႃႈၼႆ။ လူဝ်ႇ ပေႃးႁဵတ်းၼၼ် ၼၢႆးမေးၸႂ်ၸႃႉၼႃႇ ဢူဝ်း ၶွင်သူၼမ်တၢၼ်ႇၼၼ်ႉ ႁဝ်းဢမ်ႇယူႇၸွမ်းသူ ႁဝ်းတေမိူဝ်း ၼႆဝႃႈၼႆၼႃႇ။ ႁဝ်းတေမိူဝ်း ႁဝ်းဢမ်ႇယူႇၸွမ်းသူ ၼႆဝႃႈၼႃႇ။ မေးႁဝ်းၵေႃႈ ဢမ်ႇၸႂ်ႈ ၼႆဝႃႈၼေႃႈ။ ၸွင်ႇၸႂ်ႈမေးႁဝ်းဢႃႈ ၼမ်ၼႃႇဢလၢဝ်းလူးဢႃႈ။ ပေႃးႁဵတ်းၸိူင်ႉၼႆဢႃႈ မေးႁဝ်းမၼ်းတေမိူဝ်းဝႃႈၼႃႇ။ ပေႃးမေးမိူဝ်း မၼ်းႁဝ်းၵေႃႈမေးမိူဝ်းၵေႃႈ မၼ်းၼႆႉ ယႃႇမႆႈၸႂ်ၼႃႇ ထဝ်ႈဝႃႈ တိုၵ်ႉၵိုတ်းယူႇသွင်ဢၼ်ၼႆႉ ၼႆဝႃႈၼႃႇ။ တိုၵ်ႉၵိုတ်းယူႇသွင်ဢၼ် သူမႆႈၸႂ်ႁၢင်ႈဢၼ်ၼႆဝႃႈၼေႃႈ။ ၼႆႉ ၶျေႃးမေးႁိုဝ်ၼႃႇ။ ပေႃးၶျေႃးမေးႁိုဝ်ၵေႃႈ မႆႈ ဢၼ်ၵိုတ်းထႅင်ႈမၢၵ်ႇ ဢၼ်မၢင်ထႅင်ႈမၢၵ်ႇၼၼ်ႉၼႃႇၼေႃႈ။ ၶွင်ၸိူဝ်းၼႆႉ ၵႂႃႇမူတ်းမူတ်း ႁႂ်ႈႁၢႆၶိုၼ်ႈၽႃႉၵႂႃႇ။ ဢိူဝ်ႈ ဢၼ်ၵဝ်ႇၵေႃႈ ပႃးၵႂႃႇႁဵဝ်ႈၼႆႉ။ ၼႃႇၵူဝ် ဢၼ်ၵဝ်ႇၼႆႉ မီးဝႃႈ ပႃးၵႂႃႇမူတ်းဝႃႈ ၶွင်ၵႂႃႇမူတ်းမူတ်း ၵႂႃႇသဵင်ႈသဵင်ႈၼႆ ဢဝ်သွင်ႇယဝ်ႉ ဢိူဝ်ႈၼႃႇ။ ဢိူဝ်ႈ ၼၢႆးထဝ်ႈဢိူၺ်း ဢၼ်ၵဝ်ႇႁၢင်ႈၵေႃႈ မီးဝႃႈ ၼႆဝႃႈ ပႃးၵႂႃႇဝႃႈ ၼႆဝႃႈၼႆၼႃႇ။ ၵမ်းၼႆႉ ၼၢႆးမေးဝႃႈ ႁိုဝ် ဢူဝ်း ပေႃးမီးဢၼ်ၼၼ်ႉ သူၵေႃႈ ႁွမ်ပွင်သူ ႁဝ်းတေမိူဝ်းဝႃႈ။ ဢိူဝ်ႈ ယၢပ်ႇၸႂ်ၼေႃႈ။ ပိူဝ်ႈႁဵတ်းၸိူင်ႉၼႆ ယႃႇမႆႈၸႂ်ၼေႃႈ တိုၵ်ႉၵိုတ်းထႅင်ႈမၢၵ်ႈၼႆဝႃႈၼႆၼႃႇ။ ၵိုတ်းထႅင်ႈမၢၵ်ႈၼႆ ထဝ်ႈၵေႃႈၼႆဝႃႈ ၼေႃႈ။ ပေႃးႁဵတ်းၸိူင်ႉၼႆ မၼ်းၵေႃႈၶိုၼ်းၶျေႃးမေးယဝ်ႉ။ ၶႃႈမႆႈၶိုၼ်းယိုဝ်းၶိုၼ်းဝႃႈ ၶွင်ၵဝ်ႇၵေႃႈၶိုၼ်းမႃးၶိုၼ်းၼႆ ၼႆဝႃႈၼႃႇ။ လႆႈၶိုၼ်းဢၼ်ၵဝ်ႇဝႆႉမႃးလႄႈႁႃႉ ပိုၼ်းသၢမ်ဢၼ်မူတ်းယဝ်ႉလႄႈ ၸွင်ႇလႆႈ ဢမ်ႇလႆႈယဝ်ႉဢႃႈ။ ၶုၼ်သိၵျႃးၵေႃႈ ၵၢၼ်ႉဢဝ်ႁေ ပေႃးၼႆတႄႉ ၵႂၢမ်းမုၼ်ၸဝ်ႈမၢၼ်ႇဢဝ်ဢႃႈ ၼႆႉၼႃႇ။ ၽီမႃးဢမ်ႇလႆႈ ၵူၼ်းမႃးဢမ်ႇလႆႈ သိၵျႃးမႃးၵေႃႈဢမ်ႇလႆႈ ဢၢႆႈဢိူၺ်း မႃးၵူၼ်းဢမ်ႇမီးၵၢမ်ႇမီးမုၼ်ၼႆ ၼႆဝႃႈၼႃႇ။ ၵုသူဝ်ႇၵေႃႈ မႃးဢမ်ႇဝႃႇသၼႃႇ ဢမ်ႇၸေႇတၼႃႇ မႃးဢမ်ႇႁဵတ်းၼႆ ၼႆႉ ၵူၼ်းဢမ်ႇမီးၵုသူဝ်ႇၼႆႉ မိူဝ်ႈၼႆႉ ၽီမႃးၵေႃႈဢမ်ႇလႆႈ ၵူၼ်းမႃးၵေႃႈဢမ်ႇလႆႈ ၸွင်ႇၸႂ်ႈ။ သိၵျႃးမႃးၸွင်ႇလႆႈ ဢမ်ႇလႆႈ မုၼ်ၸဝ်ႈၵေႃႈမႃးဢမ်ႇလႆႈလႄႈ ၼေႃႈ။ ၵူၼ်းဢမ်ႇမီးၵုသူဝ်ႇၼႆႉ မိူၼ်ၼႆၼႆႉ ၵူၼ်းဢၼ်မီးၵုသူဝ်ႇ ဢၢႆႈလုၵ်ႈသထေးၼၼ်ႉၼႃႇ ၸွင်ႇမၼ်းထၢမ်လႅၵ်ႈၵေႃႈဢမ်ႇၸႂ်ႈ။ ဢၢႆႈၼႆႉထၢမ်လႅၵ်ႈႁင်းမၼ်းၼၼ်ႉၼႃႇ။ ပေႃးတေဝႃႈတဵင်ႈၼၼ်ႉၼႆ တဵင်ႈၵႃႈၶမ်းပေႃးတဵမ်ဢႃႈ ၼႂ်းမူႇဢုၼ်ၼႆႉဢႃႈ ၸွင်ႇၸႂ်ႈ။ ဢၢႆႈၼၼ်ႉမီးၵုသူဝ်ႇၼႃႇႁိုဝ် တဵင်ႈၵႃႈၶမ်းၼႆႉ ၵႂႃႇသူႇဢၢႆႈၼၼ်ႉၼႆႉ ဢိူဝ်ႈ ၼိုင်ႈမီးၼိုင်ႈတၢမ်မီးဢႃႈ လုၵ်ႈသထေးၼၼ်ႉ ၸွင်ႇၸႂ်ႈ။ ဢိူဝ်ႈ ဢၼ်ၼႆႉဢႃႈ ႁဝ်းလူဝ်ႇဢဝ်ႁဵတ်းတွၼ်ႈသွၼ်တႃႇႁဝ်းဢႃႈ ၶႂ်ႈပၼ်တၢင်းၶႆႈၸႂ်ၼႃႇ။ ၵူၼ်းႁဝ်းၼႆႉ ပေႃးမီးၵုသူဝ်ႇ ပေႃးၼႆ ငိုၼ်းၶမ်းမၼ်းဝႃႈၼႆ မၼ်းမႃးႁႄႉ ဝႃႈၼၼ်ၼႃႇ။ ယႃႇပေတူၺ်းၵႆ ၼေႃႈ။ တူဝ်ယၢင်ႇမၼ်း ဢၼ်ၸမ်ႁဝ်းၼႆႉ တူၺ်းဢဝ် ၸဝ်ႈၶူးဝႃးဝုၼ်းၸုမ်ႉ ၸွင်ႇၸဝ်ႈႁူႉၸၵ်း၊ ၸဝ်ႈၶူးဝႃးဝုၼ်းၸုမ်ႉ ႁူႉၸၵ်းဢႃႈၼေႃႈ။ လူဝ်ႇ မၼ်းၵႂႃႇလႄႈၵေႃႈ သထေးၶဝ် ၶုၼ်ၶဝ်ၼႆႉဢႃႈ ဢႅၼ်ႇၸွမ်းၵူၼ်း ပဵၼ်ႁွၼ်ပဵၼ်ႁွၼ်ဢႃႈ ၸွင်ႇပဵၼ်ၼၼ်။ ငိုၼ်းၼႃႇ ငိုၼ်းၶမ်းၼႃႇ ၶမ်းၽွမ်ႉၶႂ်ႈလႆႈဢႃႈ။ ပိူၼ်ႈမႃးလူႇတၢၼ်ႇႁိုဝ်ၵေႃႈယဝ်ႉ တႃႇၼယႃႈ သီႇလယႃႈၼႆႉ မၼ်းဝူၺ်ႇတိၵ်းတိၵ်းဢေႃႈလႄႈ ၸွင်ႇဢဝ်သႂ်ႇထူင်မၼ်း ဢမ်ႇသႂ်ႇဝႆႉ ၸဝ်ႈၶူးဝႃးၼႃႇ။ သူတူၺ်းလႃႈ ႁဝ်းဢွၼ်ၵၼ်ႁိမ်ပူတ်းႁူဝ်ၼၼ်ႉၸႃႉ ၼေႃႈ။ ဢိူဝ်ႈ မၼ်းမိူၼ်ၼႆဢႃႈ ၸဝ်ႈၶူးဝႃးၼႆႉ ယွၼ်ႉပိူဝ်ႈမၼ်းမီးၵုသူဝ်ႇ ၸွင်ႇၸႂ်ႈ။ ငိုၼ်းၶမ်းၼႆႉ ပေႃးဢမ်ႇၶႂ်ႈလႆႈဢႃႈ ပိူၼ်ႈလူႇၼႆႉ ဢမ်ႇၸႂ်ႈဝႃႈလူႇၸိူင်ႉႁဝ်းၼႆႉ ဢီႈဢေႃႈၵေႃႈ ဢမ်ႇၸႂ်ႈလူင် ဢဝ်ဢူၵ်းမၼ်းသႂ်ႇဢဝ်ဢႃႈ။ မၢင်မိုၼ်ႇမၢင်ႁႃႈႁဵင်ၼႆႉ ဢဝ်ဢူၵ်းမၼ်းသႂ်ႇဢႃႈ လူႇဢႃႈ ၼႂ်းတၵ်းမၼ်းၸဝ်ႈၼႆႉဢႃႈ။ သူႁၼ်ၸႃႉ ပေႃးမၼ်းၶီႇၼႂ်း ယၢင်ႇၼၼ်ႉ ၼႂ်းပွင်မၼ်းၼႃႇၼႃႇ ပေႃးပိူၼ်ႈႁၢမ်ၼႆ ဢေႃႈ လုၵ်ႈၸဝ်ႈမူႇႁူဝ်ၶမ်းၶဝ်ၼႆႉ ပေႃးႁွပ်ႈၼႃႈႁွပ်ႈလင်ႁိုဝ် သထေးလၢႆလၢႆၸိူဝ်းၼၼ်ႉၼႃႇ ၸဝ်ႈမူႇႁူဝ်ၶမ်းၶဝ်ၼၼ်ႉၼႃႇ ဢိူဝ်ႈ တူၺ်းလူး ပေႃးမီးၵုသူဝ်ႇပေႃးၼႆ ၼႆႁႃႉ ၸဝ်ႈၶူးဝႃးၵေႃႈ ႁေႃးတြႃးႁႂ်ႈပွင်ၼႆ တၢင်းၼႃႈႁဝ်းႁဵတ်းၼႃးႁဵတ်းႁႆႈ တၢင်းပီၼႆႉ ဢူဝ်း ပႆႇပဵင်းမၼ်းႁေႃးတြႃးပွင်လူး တၢင်းလႆႈၼမ်မၼ်း တေပဵင်းႁႃႉ မၼ်းၵႂႃႇၵၼ်ဢီႈသင်ဢႃႈ ၵႂႃႇၵၼ်ၵုသူဝ်ႇဢႃႈ။ ၽြႃးပဵၼ်ၸဝ်ႈဝႃႈၼႃႇ ၵုသူဝ်ႇၼႆႉ မၼ်းပၼ်တၢင်းၶိုၼ်ႈယႂ်ႇမႂ်ႇသုင် ပၼ်တၢင်းၵတ်းယဵၼ်ၶျၢမ်းသႃႇ ၸၢတ်ႈၼႆႉၸၢတ်ႈၼႃႈ တေႃႇၵေႃႈပေႃးၶဝ်ႈၼိပ်ႉပၢၼ်ႇဝႃႈ။ ဢၵုသူဝ်ႇၼႆႉ ၸၢတ်ႈၼႆႉၵေႃႈပၼ်တုၵ်ႉၶ ၸွင်ႇၸႂ်ႈ။ ၸၢတ်ႈၼႃႈၵေႃႈ ပၼ်တုၵ်ႉၶ။ ၵမ်းလိုၼ်းသုတ်းမႃး ၸၼ်ႁဝ်းလူင်းၵႂႃႇၽႅဝ်ငရၢႆးၼႃႇ။ ၽြႃးပဵၼ်ၸဝ်ႈဝႃႈၼႆၼႃႇ ၵုသူဝ်ႇလႄႈ ဢၵုသူဝ်ႇ သွင်ဢၼ်ၼႆႉ ဢၵျူဝ်းမၼ်းမိူၼ်ၵၼ်ၼႃႇ။ ၵုသူဝ်ႇၼႆႉ ပၼ်ၶိုၼ်ႈတၢင်းၼိူဝ်၊ ဢၵုသူဝ်ႇၼႆႉ ပၼ်လူင်းတၢင်းတႂ်ႈ ဝႃႈ။ ၵုသူဝ်ႇၼႆႉ မၼ်းမိူၼ်ၸိူင်ႉၵူၼ်းၶပ်ႉၽႃဢုတ်ႇၼၼ်ႉၼႃႇ၊ ၶပ်ႉၶိုၼ်ႈပဵၼ်ၵမ်း ပဵၼ်ၵမ်းၼႆႉ ၵမ်းလႆႈၵႆႇသႃးၶိုၼ်ႈၸွမ်းၼႆႉ လႆႈၵႆႇယၢမ်းၼႆႉ ဢွင်ႇၸႂ်ႈ။ ဢၵုသူဝ်ႇၼႆႉ မိူၼ်ၵူၼ်းၶူတ်းၼမ်ႉမေႃႇၼႆႉ၊ ၵူၼ်းၶူတ်းၼမ်ႉမေႃႇ ၸွင်ႇသူယၢမ်ႈႁၼ်။ ပေႃးမၼ်းၶူတ်းၶဝ်ႈလိၼ်ၵႂႃႇပဵင်း တူဝ်မၼ်းၵေႃႈၸူမ်လိၼ်ပဵင်းၼႆႉ ၸွင်ႇပဵၼ်ၼၼ်။ ပေႃးမွၵ်ႈ 5 ပဵင်းၼႆႉ ဢမ်ႇႁၼ်ႁူဝ်ၼႆႉ လူင်းတၢင်းတႂ်ႈတိၵ်းတိၵ်းႁိုဝ်။ မၼ်းပဵၼ်ၸိူင်ႉၼႆဢႃႈ သၽႃႇဝႃႉဢၼ်ၼႆႉၼႃႇ။ ယွၼ်ႉၼၼ်လႄႈ သူၵေႃႈ ႁႃးသြႃႇတၵႃႇ ၸွမ်းၼင်ႇၽြႃးပဵၼ်ၸဝ်ႈႁဝ်း ပၼ်ၶူးလၢႆးဝႃႈၼၼ်ႉၼႃႇ၊ ၵုသူဝ်ႇၼႆႉ ပၼ်တၢင်းလီ ပၼ်တၢင်းၶျၢမ်းသႃႇ။ ၶျၢမ်းသႃႇၼႆႉ ပဵၼ်ၸိုဝ်ႈၵုသူဝ်ႇၼႆဝႃႈ။ သူယႃႇပေၵူဝ်ၵုသူဝ်ႇလႄႈ၊ ပေႃးသူၵူဝ်ၵုသူဝ်ႇၼႆ မိူၼ်တင်းသူၵူဝ်လႆႈၶျၢမ်းသႃႇၵူၺ်းၼႃႇၼႆ ၽြႃးပဵၼ်ၸဝ်ႈႁဝ်း ပၼ်ဝႆႉၶေႃႈသင်ႇၵႂၢမ်းသင်ၸိူင်ႉၼင်ႇၼႆၼႆႉၼႃႇ။ မိူဝ်ႈၼႆႉ ႁဝ်းၶိုၼ်းမႃးတေႃႇတႆႇၶႆႈၼႄ ဢၼ်ဝႃႈ ၽီမႃႉဢမ်ႇလႆႈ ၵူၼ်းမႃႉဢမ်ႇလႆႈ ဢၼ်ဝႃႈၼၼ်ႉၼႃႇ မၼ်းၵႂႃႇၵၼ်။ ၵူၼ်းႁဵတ်းၵုသူဝ်ႇလႄႈ ဢၵုသူဝ်ႇၼႆႉ ၵႂႃႇၵၼ်။ ဢၢႆႈလုၵ်ႈသထေး ဢၼ်ႁဵတ်း ဢၼ်မီးၵုသူဝ်ႇၼၼ်ႉ ငိုၼ်းၶမ်းၼႆႉ မၼ်းတေဢမ်ႇႁၢင်ႈၼၼ်ႉ ၵႂႃႇၸူးၵူၺ်းလႄႈ ၼေႃႈ။ ဢၢႆႈဢၼ်မီးၵုသူဝ်ႇၼၼ်ႉ ငိုၼ်းၶမ်းမႃးၽႅဝ်ၼႂ်းမိုဝ်းမၼ်းယဝ်ႉ တိုၵ်ႉၵႂႃႇၸူးပိူၼ်ႈယူႇလႄႈ ၸွင်ႇၸႂ်ႈ။ ဢၼ်ၼႆႉ လီဢဝ်ႁဵတ်းတွၼ်ႈသွၼ်တႃႇႁဝ်း။ ၵၢၼ်လီၵွင်းမူးၵုသူဝ်ႇ ဢၼ်ဝႃႈၼႆႉ လီႁဵတ်းတႄႉတႄႉ။ တူၺ်းလႄႈ ၸဝ်ႈႁူဝ်ပဝ်ႈႁဝ်း ဢမ်ႇၸႂ်ႈၼႃႇ မႃးၵေႃႇၵုမ်းၵွင်းမူးလူင် မႃးႁဵတ်းၵျွင်းလူႇ ၵုသူဝ်ႇၸွင်ႇယႂ်ႇ။ တူၺ်းလူး ဢၼ်မၼ်းလူႇမီး ၵႆႉၵုင်းမူင်းၵေႃႈမီး တၢင်းၶူဝ်ၼႃးလေႃးၵေႃႈမီး ၵႃႈလႂ်ၵႃႈလႂ်ၵေႃႈမီး တၢင်းလၢင်းၶိူဝ်းသေမၼ်းၵေႃႈမီးဝႃႈၼေႃႈ။ လူႇဝႆႉတၢင်းၼႆႉၼႃႇ ၸၢတ်ႈၵွၼ်ႇ ပႃးမႃးၼမ် ၸၢတ်ႈၼႆႉၶိုၼ်းထပ်းထႅင်ႈ ထႅမ်ထႅင်ႈ ႁဵတ်းထႅင်ႈ ၵုသူဝ်ႇၼႆႉၸွင်ႇၼမ် ၼမ် ပေႃးပဵင်းႁႂ်ႈႁဝ်း ပေႃးၼႆၸိုင် ငိုၼ်းၶမ်းၸွင်ႇၼမ် လူဝ်ႇဝႃႈႁၢင်ႈလေႃႇၼေႃႈ။ ႁဝ်းၸိူင်ႉၼႆ ဢူၺ်း ႁဵတ်းႁႆႈႁဵတ်းသူၼ်ၼေႃႈ တင်းပီတင်းပီ တေဢမ်ႇလႆႈၵိၼ်ၵႃႈႁိုဝ်လႄႈ ၸႂ်ႈႁႃႉ။ ဢၼ်ၼႆႉ ၶႂ်ႈပၼ်ၼၢင်းၶႆႈၸႂ် လူဝ်ႇမီးၵုသူဝ်ႇၼေႃႈ။ တေဢဝ်မိူဝ်ႈၼႆႉၵႂႃႇ ၼႂ်းၵၢၼ်လီၵွင်းမူးၵုသူဝ်ႇ ဢၼ်ဝႃႈၼၼ်ႉ လဵၵ်ႉဝႃႈ ဢေႇဝႃႈ မိူၼ်ၸိူင်ႉၵူၼ်းတုင်းၼမ်ႉႁေႃႇၸၢႆးၶႃးဝႃႈ ၸွင်ႇသူႁၼ် တုင်းၼမ်ႉႁေႃႇၸၢႆးၶႃး ယႃႇတူၵ်းပဵၼ်ပွမ် ပဵၼ်ပွမ်ၼႆ ဢမ်ႇၸႂ်ႈ။ ၵူၺ်းၼႃႇ ပေႃးတုင်းပေႃးၼႆ မၼ်းယႃႇပဵၼ်ပွမ် ပဵၼ်ပွမ် ပေႃးႁိုင်မႃးၼႆ ၼႂ်းဢႅင်ႇ ၼႂ်းသလူင်ၼႆႉ လူၼ်ႉၼေႃႈ။ ပေႃးပွၵ်ႈၼႃႇမႃး ၸွင်ႇလူၼ်ႉ မိူၼ်ၼႆဝႃႈၼႆ။ ၵုသူဝ်ႇၼႆႉ ပၼ်ဢၵျူဝ်းၶျၢမ်းသႃႇ ယႃႇပေၵူဝ်လႃးလႃး။ ပေႃးသူၵူဝ်လႄႈ ႁဵတ်းၵုသူဝ်ႇၵေႃႈ မိူၼ်ၵၼ်တင်းသူၵူဝ်လႆႈၶျၢမ်းသႃႇယဝ်ႉၼႆ ၽြႃးပဵၼ်ၸဝ်ႈႁေႃးမႃးၼင်ႇၼႆလႄႈ ဢၼ်ဢပုမ်ႇႁဝ်း ဢၼ်ပၼ်တၢင်းႁူႉတၢင်းႁၼ် ဢၼ်ဝႃႈ ၽီမႃႉဢမ်ႇလႆႈ ၵူၼ်းမႃႉဢမ်ႇလႆႈ သီႇၵျႃးမႃႉဢမ်ႇလႆႈ ဢၼ်ဝႃႈၼၼ်ႉၼႃႇ သုတ်းၶွတ်ႇယွတ်ႈတီႈၼႆႈယဝ်ႉ။ ပၼ်ၵၼ်သႃႇထု ဢၼုမေႃးတၼႃႇ သိပ်းႁႃႈသိပ်းဝၼ်းသေၵမ်းလူၺ်ႈတႃႉ။